မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်း ၵေႃႈ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်းၶဝ် တေဢဝ်ၵႃႇထႃႇ ၵႃႇထႃႇလီ ႁႂ်ႈၸွႆႈလႆႈ မိူဝ်ႈဢၼ်ၵိူတ်ႇပဵၼ်မႃး ၵိုင်ႉၵၢင်ႉၶိုၵ်ႉၶၵ်ႉ ပေႃးဝႃႈ ၵိုင်ႉၵၢင်ႉၶိုၵ်ႉၶၵ်ႉ ပဵၼ်မႃးပေႃးၼႆ ၸႂ်ႉလႆႈၵမ်းလဵဝ်ၶႃႈ။ ၵႃႇထႃႇ ၵလိမတၢတ်ႈၼႆဝႃႈ ၵႃႇထႃႇၼႆႉ ၸႂ်ႉလႆႈ ပေႃးပေႃႇပဵၼ်မႃး လွင်ႈသင်ၵေႃႈယဝ်ႉၼႃႇ။ ပေႃးၼႂ်းလိၵ်ႈတႄႉ ၶဝ်တႅမ်ႈဝႆႉဝႃႈ ၵႃႇထႃႇ ပၢၼ်းၵုမ်းၽြႃးပဵၼ်ၸဝ်ႈ ၵႃႇထႃႇ ပၢၼ်းၵုမ်းၽြႃးပဵၼ်ၸဝ်ႈ။ မၢင်ၵေႃႉၵေႃႈ ၶဝ်ဢဝ်တႅမ်ႈသႂ်ႇတီႈၽၵ်းတူ ၵေႃႈလွတ်ႈၽေး၊ မၢင်ၵေႃႉတႅမ်ႈသႂ်ႇတီႈၸေႈ ဢဝ်တိတ်းဝႆႉတီႈလူတ်ႉတီႈၵႃး ၵေႃႈလွတ်ႈၽေး၊ မၢင်ၵေႃႉၵေႃႈ ႁဵတ်းပဵၼ်လၵ်းၽွႆး ဢဝ်ႁွႆႈဝႆႉတီႈလူတ်ႉတီႈၵႃး ၵေႃႈလွတ်ႈၽေး၊ မၢင်ၵေႃႉၵေႃႈ ႁဵတ်းၽႅၼ်ႇပဵၼ်သတိၵ်ႉၵိူဝ်ႇ ဢဝ်တိတ်းတီႈလႂ်ၵေႃႈလွတ်ႈၽေး။ ၵေႃႈလႄႈဝႃႈ ပဵၼ်ၵႃႇထႃႇလီ ၵႃႇထႃႇပေႉတူဝ်ဢၼ်ၼိုင်ႈ။ ၵႃႇထႃႇၼႆႉ ပေႃးဝႃႈ ဢၼ်ႁဝ်းၶႃႈၸႂ်ႉ လႄႈ ဢၼ်တႆးၵေႃႉႁဝ်း တီႈႁဝ်းပဵၼ်ၵူၼ်းပၢၼ်လဵဝ်ၵၼ်ၸႂ်ႉတႄႉ ပေႃးၽူဝ်မေး လၢတ်ႈတေႃႇၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် လၢတ်ႈတေႃႇၵၼ်ၵေႃႈ မၼ်းဢမ်ႇမီးၼမ်ႉသူမ်ႈၼမ်ႉၸဵမ်း ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸႂ်ႉလႆႈ တွၼ်ႈတႃႇၽူဝ်မေး။ ပေႃးလွတ်ႈၵႃႇထႃႇဢၼ်ၼႆႉတႄႉ ၽူဝ်လၢတ်ႈၵေႃႈမီးၼမ်ႉၽိုင်ႈ မေးလၢတ်ႈၵေႃႈမီးၼမ်ႉၽိုင်ႈ။ ပေႃးပဵၼ်မၢၵ်ႇၽႃႈၼႃႇ ပေႃးပဵၼ်မၢၵ်ႇၽႃႈ မၢၵ်ႇၽႃႈမီးၼမ်ႉၼႃႇ မၢၵ်ႇၽႃႈမီးၼမ်ႉ မၢၵ်ႇၽႃႈၼႆႉ ပေႃးမၼ်းမီးၼမ်ႉ မၼ်းၵေႃႈ ဢမ်ႇၸၢင်ႈၸႂ်ႉလူးၼေႃႈ။ ပိူၼ်ႈဝႃႈ မၢၵ်ႇၽႃႈၼမ်ႉၵိုၼ်း မၢၵ်ႇၽႃႈမီးၼမ်ႉၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ပေႃးဝႃႈမေႃလၢတ်ႈမေႃၸႃ ပိူၼ်ႈၵေႃႈဝႃႈ မီးၼမ်ႉၽိုင်ႈၼမ်ႉဢွႆႈ သူပ်းဝၢၼ်ၼႃႇ ပေႃးတၼ်းၼမ်ႉၽိုင်ႈၼမ်ႉဢွႆႈ။ ပေႃးဝႃႈမေႃလၢတ်ႈထုၵ်ႇၸႂ်ၵေႃႈ သမ်ႉဝႃႈ မၢၵ်ႇၽႃႈၼႆႉၼမ်ႉၵိုၼ်းၼႃႇ ၼႃႇ။ ပေႃးလၢတ်ႈၵႂၢမ်းပၢၵ်ႇၸႃႉသဵင်ၸၢင် ပိူၼ်ႈၵေႃႈဝႃႈ မၢၵ်ႇၽႃႈၼႆႉမီးၼမ်ႉ ပိူၼ်ႈၵေႃႈဝႃႈၸိူင်ႉၼၼ် ၵႂၢမ်းပႃႇလိ။ ဢၼ်ၼႆႉၵေႃႈ ပဵၼ်ၵႃႇထႃႇလီ ဢဝ်လွတ်ႈ သင်ဝႃႈၽူဝ်မေး လၢတ်ႈတေႃႇၵၼ်လႄႈ ဢမ်ႇဝၢၼ်ၼႃႇ ၼႃႇၵႃႈ ၼႃႇ ဢမ်ႇဝၢၼ်။ ပေႃးလႆႈၶိုၼ်းလွတ်ႈၵႃႇထႃႇၼႆႉ လၢတ်ႈတေႃႇၵၼ်လႆႈဝၢၼ်။ ၽူဝ်လၢတ်ႈတေႃႇမေးၵေႃႈဝၢၼ် မေးလၢတ်ႈတေႃႇၽူဝ်ၵေႃႈဝၢၼ်။ ပဵၼ်ၽူဝ်မေးၵၼ်ၼႆႉ မၼ်းပဵၼ်ၵူၼ်းၵေႃႉလဵဝ်ၵၼ်။ ႁၼ်ၽူဝ်ၵေႃႈမိူၼ်ႁၼ်မေး ႁၼ်မေးၵေႃႈမိူၼ်ႁၼ်ၽူဝ်။ ပေႃးဝႃႈပဵၼ်ၽူဝ်မေးၵၼ်ၼႆႉ ပဵၼ်ၵေႃႉလဵဝ်ၵၼ်ၶႃႈ ပဵၼ်ၵူၼ်းၵေႃႉလဵဝ်ၵၼ်။ ၶိုင်ႈၼိုင်ႈၶွင်ၽူဝ်ၵေႃႈပဵၼ်မေး ၶိုင်ႈၼိုင်ႈၶွင်မေးၵေႃႈပဵၼ်ၽူဝ်။ ပေႃးၸိူင်ႉၼၼ် ၵူၼ်းပဵၼ်ၽူဝ်မေးၵၼ်ၼႆႉ လႆႈဝႃႈ ၵူၼ်းသွင်ၵေႃႉပဵၼ်ၵေႃႉလဵဝ်ၵၼ်။ ၵႂၢမ်းတႆးၼႆႉ ပိူၼ်ႈဝႃႈ ပဵၼ်ၶမ်းၽႅၼ်ႇလဵဝ်ၵၼ်ၼႆဝႃႇ ပဵၼ်ၶမ်းၽႅၼ်ႇလဵဝ်ၵၼ် ပဵၼ်ၽႅၼ်ႇၶမ်းၽႅၼ်ႇလဵဝ်ၵၼ်ၼႃႇၼႆဝႃႇ။ ပေႃးဝႃႈပဵၼ်ၽူဝ်မေးၵၼ်ၼႆႉ ၵူၼ်းႁဝ်းၶႃႈသွင်ၵေႃႉၼႆႉ ပေႃးမႃးပွင်ၵၼ်ၼႆၵေႃႈ လႆႈဝႃႈ ၽူဝ်တင်းမေး မေးတင်းၽူဝ်ၼႆႉၵေႃႈ ပဵၼ်ၵေႃႉလဵဝ်ၵၼ်ၶႃႈ။ ပေႃးႁၼ်မေးၵေႃႈ မိူၼ်ႁၼ်ၽူဝ်၊ ပေႃးႁၼ်ၽူဝ်ၵေႃႈ မိူၼ်ႁၼ်မေး ပဵၼ်ၵေႃႉလဵဝ်ၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈႁၼ်မေးပိူၼ်ႈ ႁဝ်းၵေႃႈလူဝ်ႇယုၵ်ႉမိုဝ်းဝႆႈ၊ ႁဝ်းဝႆႈမေးပိူၼ်ႈၵေႃႈ ႁဝ်းမိူၼ်တင်းႁဝ်းဝႆႈၽူဝ်ပိူၼ်ႈဢႃႈ ၼႃႈ၊ ႁဝ်းလႆႈဝႆႈမေးပိူၼ်ႈၵေႃႈ မိူၼ်ႁဝ်းလႆႈဝႆႈၽူဝ်ပိူၼ်ႈဢႃႈ။ မႂ်ႇသုင်ၶႃႈ။ ပေႃးႁဝ်းႁၼ်ၵေႃႉၼိုင်ႈၼႃႈ ႁၼ်ၽူဝ်ပိူၼ်ႈ မႂ်ႇသုင်ၶႃႈၼႆၵေႃႈ မိူၼ်ႁဝ်းတင်းဝႆႈမေးပိူၼ်ႈဢႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမီးလွင်ႈၼပ်ႉထိုဝ် ႁဝ်းမီးလွင်ႈၼပ်ႉထိုဝ်ၵၼ်။ လွင်ႈၼပ်ႉယမ်ၵၼ်ၼႃႇ။ ပေႃးႁၼ်မေးၵေႃႈ မိူၼ်ႁၼ်ၽူဝ်၊ ပေႃးႁၼ်ၽူဝ်ၵေႃႈ မိူၼ်ႁၼ်မေး၊ ပေႃးမႂ်ႇသုင်မေးၵေႃႈ မိူၼ်တင်းမႂ်ႇသုင်ၽူဝ်၊ ပေႃးမႂ်ႇသုင်ၽူဝ်ၵေႃႈ မိူၼ်တင်းမႂ်ႇသုင်မေး။ ပေႃးၸိူင်ႉၼၼ် ပိူၼ်ႈဝႃႈ လူဝ်ႇၼပ်ႉထိုဝ်ၼႃႇ၊ လူဝ်ႇၼပ်ႉထိုဝ် လူဝ်ႇၼပ်ႉယမ် လူဝ်ႇႁႂ်ႈမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ပေႃးႁၼ်ၼႆ ႁႂ်ႈယုၵ်ႉမိုဝ်းဝႆႈ။ မႂ်ႇသုင်ၶႃႈၼႃႇ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈၼႃႇ။ ပေႃးဝႃႈ မႂ်ႇသုင်ၶႃႈၼႆႉ ပႃးမူတ်းဢႃႉ။ ပေႃးႁၼ်ၽူဝ် မႂ်ႇသုင်ၽူဝ်ပိူၼ်ႈ ၵေႃႈမိူၼ်မႂ်ႇသုင်မေးပိူၼ်ႈ၊ ပေႃးႁၼ်မေးပိူၼ်ႈ မႂ်ႇသုင်မေးပိူၼ်ႈ ၵေႃႈမိူၼ်မႂ်ႇသုင်ၽူဝ်ပိူၼ်ႈၼႃႇ။ ၵေႃႈၸိူင်ႉၼၼ်လႄႈ ႁဝ်းလူဝ်ႇၼပ်ႉထိုဝ်တေႃႇၵၼ်၊ လူဝ်ႇၼပ်ႉယမ်တေႃႇၵၼ်။ ၵူၼ်းဢၼ်ႁူႉၵျေးၸူး ဢမ်ႇတုၵ်ႉၶၶႃႈ။ ၵူၼ်းဢၼ်ႁူႉၵျေးၸူးပေႃႈ ၼပ်ႉယမ်ပေႃႈ ဝႆႈပေႃႈတႃႇသေႇ ႁၵ်ႉပေႃႈ တင်းတူဝ်တင်းၸႂ် ယူႇတီႈလႂ်ၵေႃႈ ၶုၵ်းၸႂ်လႆႈၵုင်ႇပေႃႈ မီးယူႇၼႂ်းႁူဝ်ၸႂ်တႃႇသေႇ။ ႁၼ်ၵေႃႈၼပ်ႉယမ် ဢမ်ႇႁၼ်ၵေႃႈၼပ်ႉယမ် တင်းတေႃႇၼႃႈ တင်းလပ်ႉလင်မိူၼ်ၵၼ်။ ဢၼ်ၼႆႉပိူၼ်ႈႁွင်ႉဝႃႈ ၵူၼ်းႁူႉၵျေးၸူးပေႃႈ ဢမ်ႇတုၵ်ႉၶၶႃႈ။ ၵူၼ်းႁူႉၵျေးၸူးမႄႈၵေႃႈမိူၼ်ၵၼ်။ မႄႈၸဝ်ႈၵျေးၸူး ၼႂ်းလုမ်ႈၾႃႉၼႆႉ ၼႂ်းၵမ်ႇၽႃႇၼႆႉ မၼ်းမီးတူဝ်ပေႃႈ တူဝ်မႄႈ ၸင်ႇၵွႆႈပဵၼ်မႃးၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈၼပ်ႉထိုဝ် တင်းပေႃႈတင်းမႄႈ။ ၼပ်ႉထိုဝ်မႄႈႁဝ်းၵေႃႈ ႁဝ်းၵေႃႈလူဝ်ႇၼပ်ႉထိုဝ်။ မႄႈယိင်းၼႆႉ ဢမ်ႇမီးဢမ်ႇလႆႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်တူဝ်ႁႂ်ႈ ၽႄႈၸိူဝ်ႉၽႄႈၶိူဝ်း ၵူၼ်းၶိူဝ်းလႂ်ၵေႃႈယဝ်ႉ မၼ်းၽႄႈမႃးတီႈ ၵူၼ်းၸၢႆးတင်းၵူၼ်းယိင်းၼင်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ် မႄႈၸဝ်ႈၵျေးၸူး ၵေႃႈၶိုဝ်းမႄႈ၊ မႄႈယိင်းတင်းလၢႆၵေႃႈပဵၼ်မႄႈ၊ လူဝ်ႇၼပ်ႉထိုဝ်ၶဝ် လူဝ်ႇၼပ်ႉယမ်ၶဝ် လူဝ်ႇယူႇသေႇၶဝ် လူဝ်ႇႁႂ်ႈတၢင်းၼပ်ႉယမ်ၶဝ်ၼႃႇ။ ပေႃးႁဝ်းပၼ်တၢင်းၼပ်ႉယမ်ပိူၼ်ႈ ပိူၼ်ႈၵေႃႈဢမ်ႇပဵၼ်ၽေးတေႃႇႁဝ်း၊ ႁဝ်းၵေႃႈလႆႈသပၢႆးၸႂ် ဢမ်ႇပဵၼ်ၽေးတေႃႇပိူၼ်ႈ။ လွင်ႈၼပ်ႉယမ်ၵၼ် လွင်ႈယူႇသေႇၵၼ် လွင်ႈၼပ်ႉထိုဝ်ၵၼ် ႁႂ်ႈမီးဝႆႉၼႂ်းႁူဝ်ၸႂ် ၵူႈၶိင်ႇၵူႈယၢမ်း။ ႁၼ်ၽႂ်ၵေႃႈယဝ်ႉ မီးဢၶႂၢင်ႉပဵင်းၵၼ် မီးသိတ်ႉထိပဵင်းၵၼ် မီးသုၼ်ႇပဵင်းၵၼ် ၸဵမ်ယိင်းၸဵမ်ၸၢႆး။ ယႃႇပေယဵပ်ႇၼမ်ႉၸႂ်ၵၼ်ၼႃႇ၊ ယႃႇပေယဵပ်ႇၼမ်ႉၸႂ်ၵၼ်၊ ယႃႇပေႁဵတ်းႁႂ်ႈတိူဝ်ႉၶိူၵ်ႈၸႂ်ၼၼ်ႉၵၼ်ၼေႃႈ။ ၵႃႇထႃႇၼႆႉၵေႃႈ ပဵၼ်ၵႃႇထႃႇၵႄႈ ၵႃလိမတၢတ်ႈ ဢၼုင်ႇသႃႇဝၢင်းၵေႃႈ ပဵၼ်ၵႃႇထႃႇ။ ပေႃးႁဝ်းလွတ်ႈၼႆႉ ပေႃးၵေႃႉၼိုင်ႈ ဢမ်ႇၼပ်ႉယမ်ႁဝ်း၊ ပေႃးၵေႃႉၼိုင်ႈ ဢမ်ႇထွမ်ႇၵႂၢမ်းႁဝ်း၊ ပေႃးၵေႃႉၼိုင်ႈ ဢမ်ႇႁၵ်ႉႁဝ်း ပဵၼ်ၸိူင်ႉႁိုဝ်ဢမ်ႇႁူႉ။ ပေႃးလွတ်ႈၵႃႇထႃႇၼႆႉ မၼ်းတေၵႄႈလႆႈၶႃႈၼႃႇ၊ မၼ်းၵႄႈလႆႈ မၼ်းၵေႃႈလီဢၢမ်းဝႆႉၶႃႈၼႃႇ။ ပေႃးဝႃႈ ၽူဝ်မေးဢမ်ႇႁၵ်ႉၵၼ် ပေႃးၼႆ ပေႃးမေးလွတ်ႈ ၵေႃႈသမ်ႉၶိုၼ်းလီၶိုၼ်း။ ပေႃးဝႃႈ မေးဢမ်ႇႁၵ်ႉၽူဝ် ပေႃးၽူဝ်လွတ်ႈ ၵေႃႈသမ်ႉၶိုၼ်းလီၶိုၼ်း။ သင်ဝႃႈ ၺႃးဢတၢတ်ႈပယေႃးၵ ပိူၼ်ႈႁဵတ်း ပေႃးၼႆၵေႃႈ ပေႃးလွတ်ႈ 37 ၵမ်း သမ်ႉၵႄႈလႆႈၶိုၼ်းၶႃႈၼႃႇ၊ သမ်ႉၵႄႈလႆႈၶိုၼ်းၶႃႈ။ ပေႃးလွတ်ႈႁေၼွၼ်း ၵေႃႈသမ်ႉၼွၼ်းလပ်းလီ၊ ပေႃးလွတ်ႈသေၵႂႃႇတၢင်း ၵေႃႈသမ်ႉၵႂႃႇတၢင်းလွတ်ႈၽေးလီ။ ပေႃးၵူၼ်းၼႂ်းႁိူၼ်းၼႆႉ ပေႃးဢမ်ႇထုၵ်ႇၵၼ် ၵေႃႈသမ်ႉဢဝ်ပဝ်ႇသႂ်ႇၼႂ်းၵိူဝ်ၼႃႇ၊ ပဝ်ႇၵိူဝ်ဝႆႉ။ ပေႃးပဝ်ႇၵိူဝ်ဝႆႉ ၵေႃႈသမ်ႉ ၵိၼ်တင်းႁိူၼ်းၶႃႈၼႃႇၼေႃႈ။ ၵူၼ်းၼႂ်းႁိူၼ်းသမ်ႉထုၵ်ႇၵၼ်ႁၵ်ႉၵၼ် လူဝ်ႇပဝ်ႇဝႆႉၵူႈၵေႃႉၼႃႇ ၵူႈႁိူၼ်းၵူႈႁိူၼ်း။ ပေႃးဝႃႈႁဝ်းပဝ်ႇၵွၵ်းၵိူဝ်ၼႆႉ မၼ်းၵတ်ႉၼႃႇၶႃႈၼေႃႈ ၼႃႇ ပဝ်ႇၵွၵ်းၵိူဝ်။ ပေႃးႁဝ်းယူႇႁိူၼ်းႁဝ်းၼႆႉၵေႃႈ ႁဝ်းပဝ်ႇၵွၵ်းၵိူဝ်ဝႆႉ။ ပေႃးပဝ်ႇၵွၵ်းၵိူဝ်ၼႆႉၵေႃႈ ပေႃးၽႂ်မႃးၵိၼ်ၵေႃႈ ၵူၼ်းၼႂ်းႁိူၼ်းၵေႃႈ လႆႈဝႃႈ ႁၵ်ႉႁဝ်းၵူႈၵေႃႉ။ ၵႃႇထႃႇၼႆႉ ဢဝ်ပဝ်ႇၵိူဝ်ဝႆႉၶႃႈၼႃႇ၊ ပဝ်ႇဝႆႉပဵၼ်ၵီႇလူဝ်ႇၵီႇလူဝ်ႇၵႃႈ၊ ပဝ်ႇဝႆႉပဵၼ်ၸွႆႉပဵၼ်ၸွႆႉ၊ ပဝ်ႇၵိူဝ် ပဝ်ႇၼမ်ႉမၼ်း ပဝ်ႇတၢင်းၵိၼ်တၢင်းယမ်ႉ ပဝ်ႇဝႆႉၶႃႈ။ ပေႃးပဝ်ႇႁႂ်ႈဝႆႉၼႂ်းႁိူၼ်းၼၼ်ႉ ႁဝ်းၵေႃႈဢမ်ႇလႆႈဝႃႈ ၽႂ်လႆႈၵိၼ် ႁႂ်ႈပဵၼ်ၼၼ်ပဵၼ်ၼႆ ႁဝ်းၵေႃႈဢမ်ႇလႆႈဝႃႈၶႃႈလူး။ ႁဝ်းၶႃႈပဝ်ႇ 37 ၵမ်းၼႃႇ။ ပေႃးႁဝ်းပဝ်ႇ ႁဝ်းၵေႃႈတမ်းဝႆႉႁႂ်ႈၼၼ်ႉၼႃႇ။ ၵူၼ်းၼႂ်းႁိူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈႁၵ်ႉၵၼ်၊ ၵေႃႉၼိုင်ႈလႄႈၵေႃႉၼိုင်ႈထွမ်ႇၵႂၢမ်းၵၼ်၊ ၵေႃႉၼိုင်ႈလႄႈၵေႃႉၼိုင်ႈယူႇသေႇၵၼ်၊ ၵေႃႉၼိုင်ႈလႄႈၵေႃႉၼိုင်ႈၼပ်ႉယမ်ၵၼ်၊ ဢမ်ႇၼိၵ်ႈၸၢၵ်ႈၵၼ်၊ ဢမ်ႇတဵၵ်းတဵင်ၵၼ်၊ ဢမ်ႇပေႉၵိၼ်ၵၼ်၊ လွင်ႈၸႂ်ၵူတ်ႉ ဢမ်ႇမီး၊ လွင်ႈသီႇၵေႇႁႄႉတႃ ဢမ်ႇမီးၼႃႇ။ ပဵၼ်တႄႉ မီးၵႃႈၵူၼ်းၸႂ်ၵႂၢင်ႈ ၸႂ်လီ ၸႂ်ယၢဝ်း ၸႂ်မဵတ်ႉတႃႇ မီးၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်ၽႃႇၵၢင်ဝၢင်းၶိုင်ႈၵူၺ်း။ ပေႃးဝႃႈမီးၸႂ်ၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈၵေႃႈ ၵေႃႉလႂ်ၵေႃႉၼိုင်ႈ ယူႇၸွမ်းၵၼ်ၵေႃႈၵျေႃႇ ယူႇၸွမ်းၵၼ်ၵေႃႈ မီးတၢင်းသိူဝ်းၸႂ်။ ၵွပ်ႈပိူဝ်ႈၸိူင်ႉၼၼ် ၵႃႇထႃႇၼႆႉ ပဵၼ်ၵႃႇထႃႇလီၼႃႇ။ ႁဝ်းယူႇတီႈလႂ် ႁႂ်ႈလွတ်ႈၵူႈဝၼ်း၊ ယူႇတီႈလႂ် ႁႂ်ႈလွတ်ႈၵူႈဝၼ်း၊ ႁဵတ်းၵၢၼ်သင်ၵေႃႈလႆႈ ႁႂ်ႈႁဵတ်း တင်းႁဵတ်းတင်းလွတ်ႈၵေႃႈလႆႈ၊ လွတ်ႈႁႂ်ႈၵႂႃႇႁဵတ်းၵၢၼ်ၵေႃႈလႆႈ၊ ယူႇၼႂ်းႁဵတ်းၵၢၼ်ႁႂ်ႈလွတ်ႈၵေႃႈလႆႈ။ ပေႃးလွတ်ႈၵႃႇထႃႇၼႆႉ မၼ်းလီၵူႈမဵဝ်းၶႃႈ။ မၼ်းပဵၼ်ၵႃႇထႃႇ ပေႃးတၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ပၢၼ်းၵုမ်ၽြႃးပဵၼ်ၸဝ်ႈၼႆၶႃႈ။ ပၢၼ်းၵုမ်ၽြႃးပဵၼ်ၸဝ်ႈ။ ၵႃႇထႃႇထႆးၼႆႉ ၶဝ်တႅမ်ႈဝႃႈ မင်းၵုတ်ႈၽြႃးပုတ်ႉထၸဝ်ႈၼႆဝႃႈ ပေႃးတၢင်းထႆးတႄႉ။ ၵူၺ်းၵႃႈ ပေႃးၼႂ်းမိူင်းမၢၼ်ႈ မၢၼ်ႈၶဝ်တႄႉ ၶဝ်တႅမ်ႈ ဢီႇပႅတ်ႇတူဝ်ၼႃႇၶႃႈ၊ ဢီႇပႅတ်ႇတူဝ်ၼႃႇ။ ပေႃးၼႂ်းသြႃႇႁဝ်းၼႆႉသမ်ႉ ဢဝ်ယႃ ၵႃႈပဵၼ်ၵူၼ်းၽိူဝ်ႉၶဝ်ႈၼႃႇ၊ ၵႃႈပဵၼ်ၵူၼ်းၽိူဝ်ႉၶဝ်ႈၼၼ်ႉ ဢဝ်ယႃ ၽိူဝ်ႉၶဝ်ႈၽီၶဝ်ႈၼႆႉ ႁၢႆၵူႈၵေႃႉၶႃႈ။ ပေႃးၽိူဝ်ႉၶဝ်ႈ ပဝ်ႇၼမ်ႉမၢၵ်ႇၶွၼ် 37 ၵမ်း ၽႅတ်ႈပၼ်မၼ်း ၽိူဝ်ႉၵေႃႈဢွၵ်ႇၵႂႃႇၶိုၼ်းၶႃႈ။ ပေႃးဝႃႈဢမ်ႇမီးမၢၵ်ႇၶွၼ် ၵေႃႈပဝ်ႇၼမ်ႉၼႃႇ၊ ပဝ်ႇၼမ်ႉလိပ်းၼႆႉ 37 ၵမ်း။ ပေႃးပဝ်ႇဢဝ် ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးၸၢၼ် ပိုင်ႈၵုင်ႇပေႃႈၵုင်ႇမႄႈ ႁႂ်ႈပဵၼ်ယႃလီသေၵမ်းၶႃႈၼႆႉ ဢဝ်ပၼ်ၵိၼ်သမ်ႉ ယေႃးၵႃႇဢၼ်ပိူၼ်ႈပဵၼ်လၢၵ်ႇလၢၵ်ႇလၢႆလၢႆသမ်ႉ ႁၢႆၵႂႃႇၶႃႈ။ ပဵၼ်တွင်ႉၵႅၼ်းၵေႃႈႁၢႆ၊ ပဵၼ်ၶူမ်း ပဵၼ်မူၼ်ႇမၼ်ႇၵေႃႈႁၢႆ၊ ပဵၼ်လၢၵ်ႇလၢၵ်ႇလၢႆလၢႆၵေႃႈႁၢႆ၊ ပဵၼ်ၽိူဝ်ႉၶဝ်ႈ ၽီၶဝ်ႈၵေႃႈႁၢႆ၊ ၺႃးပယေႃးၵၵေႃႈၵႄႈလႆႈ၊ ဢဝ်လွတ်ႈလၢႆလၢႆၵေႃႈလွတ်ႈၽေးၼႃႇ၊ ဢဝ်လွတ်ႈလၢႆလၢႆၵေႃႈလွတ်ႈၽေး၊ ယူႇလီၵိၼ်ဝၢၼ်ၼႃႇ။ ၵႃႇထႃႇၼႆႉ ၼႂ်းဢၵျူဝ်းၼၼ်ႉ တေတႅမ်ႈဝႆႉဝႃႈ ပေႃးတေၼွၼ်း ႁႂ်ႈလွတ်ႈၸဵတ်းၵမ်းၼႃႇ၊ ပေႃးတေၼွၼ်း ႁႂ်ႈလွတ်ႈၸဵတ်းၵမ်း၊ ပေႃးတိုၼ်ႇမႃး ႁႂ်ႈလွတ်ႈၸဵတ်းၵမ်း၊ ပေႃးတေဢွၵ်ႇႁိူၼ်း ႁႂ်ႈလွတ်ႈၸဵတ်းၵမ်း၊ ပေႃးတေၵိၼ်ၶဝ်ႈ ႁႂ်ႈလွတ်ႈၸဵတ်းၵမ်း၊ ပေႃးတေသၢႆႇႁူဝ် ႁႂ်ႈလွတ်ႈၸဵတ်းၵမ်း၊ ပေႃးတေၵိၼ်ၼမ်ႉ ႁႂ်ႈလွတ်ႈၸဵတ်းၵမ်း၊ ပေႃးတေလၢတ်ႈတေႃႇပိူၼ်ႈ ႁႂ်ႈလွတ်ႈၸဵတ်းၵမ်း၊ ပေႃးတေၵႂႃႇၶိုၼ်ႈႁိူၼ်းပိူၼ်ႈ ႁႂ်ႈလွတ်ႈၸဵတ်းၵမ်း၊ ပေႃးၼိူဝ်ႉတူင်ႉ လၢၵ်ႇလၢၵ်ႇလၢႆလၢႆ ႁႂ်ႈလွတ်ႈၸဵတ်းၵမ်း၊ ပေႃးတုမ်ႇၶူၼ်ၼိူဝ်ႉယုၵ်ႉ ႁႂ်ႈလွတ်ႈၸဵတ်းၵမ်း၊ ပေႃးၼွၼ်းၽၼ်ဢမ်ႇလီ ႁႂ်ႈလွတ်ႈၸဵတ်းၵမ်း၊ ပေႃးၼွၼ်းၵႃႉယွႆႉ ႁႂ်ႈလွတ်ႈၸဵတ်းၵမ်း၊ ပေႃးယိၼ်းပိူၼ်ႈမႃးႁွင်ႉၸိုဝ်ႈၵၢင်ၶိုၼ်း ႁႂ်ႈလွတ်ႈၸဵတ်းၵမ်း၊ ပေႃးယူႇယူႇယိၼ်းသဵင်ၵၢင်ၶိုၼ်း ႁႂ်ႈလွတ်ႈၵႃႇထႃႇၸဵတ်းၵမ်း၊ ပေႃးပိူၼ်ႈႁွင်ႉ ၵၢင်ၶိုၼ်း ယႃႇပေႁိူဝ်၊ ပေႃးဢမ်ႇႁၼ်တူဝ် ယႃႇပေႁိူဝ်၊ ယႃႇပေတၵ်ႉသဵင်၊ ႁႂ်ႈလွတ်ႈၵႃႇထႃႇၵမ်းလဵဝ်။ ပေႃးယိၼ်းသဵင်လၢၵ်ႇလၢၵ်ႇလၢႆလၢႆ မိူဝ်ႈၵၢင်ၶိုၼ်း ယႃႇပေၵႂႃႇတူၺ်း၊ ႁႂ်ႈလွတ်ႈၵႃႇထႃႇၵမ်းလဵဝ်။ ပေႃးႁၼ်လၢၵ်ႇလၢၵ်ႇလၢႆလၢႆ ယႃႇပေတၵ်ႉ၊ ႁႂ်ႈလွတ်ႈၵႃႇထႃႇၵမ်းလဵဝ်။ ပေႃးၼွၼ်းၽၼ်ႁၼ်လၢၵ်ႇလၢၵ်ႇလၢႆလၢႆ ႁႂ်ႈလွတ်ႈၸဵတ်းၵမ်း၊ ပေႃးလုၵ်ႈဢွၼ်ႇႁႆႈၵၢင်ၶိုၼ်း ႁႂ်ႈလွတ်ႈ 37 ၵမ်း။ ပေႃးပဵၼ်ၵူၼ်းငဝ်ၸုၼ်းၸုၼ်း ဢမ်ႇၸိုၼ်ႈဢမ်ႇပၢင်ႇ ၵႃႉယွႆႉ ငဝ်ၼွၼ်း ႁႂ်ႈလွတ်ႈ 37 ၵမ်း။ ပေႃးၺႃးၽီၶဝ်ႈ ၺႃးၽိူဝ်ႉႁဵတ်းၽီႁဵတ်း ႁႂ်ႈလွတ်ႈ 37 ၵမ်း။ ပေႃးတွင်ႉၵႅၼ်း ႁႂ်ႈပဝ်ႇၼမ်ႉၸဵတ်းၵမ်းၵိၼ်။ ပေႃးပဵၼ်မူၼ်ႇမၼ်ႇ ပဝ်ႇမိုဝ်းသေလုပ်ႈ ပဝ်ႇဝႂ်မႆႉဝႂ်တွၵ်ႇၼူတ်ႈ ၼႃႇ ပဝ်ႇၶဝ်ႈသၢၼ်ၼူတ်ႈ ၼႆၵေႃႈ ပဝ်ႇၸဵတ်းၵမ်း။ ပေႃးၼွၼ်းဢမ်ႇလပ်း ပဝ်ႇၵဝ်ႈၵမ်း။ ပေႃးၼွၼ်းၽႅတ်း ၼွၼ်းတူၵ်းၸႂ် လွတ်ႈၸဵတ်းၵမ်း။ ပဝ်ႇမွၼ်ႁူဝ် ပဝ်ႇမွၼ်ႁူဝ်ၵဝ်ႈၵမ်းသေၼွၼ်း ၼွၼ်းလပ်းလီတႄႉတႄႉ။ ပဝ်ႇၼမ်ႉမၢၵ်ႇၶွၼ် ပဝ်ႇ 37 ၵမ်း။ ပဝ်ႇၼမ်ႉႁွမ် ပဝ်ႇ 21 ၵမ်း။ ပဝ်ႇၼမ်ႉႁွမ်ၽႅတ်းတူဝ် ၽႅတ်းၶူဝ်းၶၢႆ ၽႅတ်းလၢၼ်ႉ ၽႅတ်းႁိူၼ်း ပဝ်ႇ 21 ၵမ်း။ ပဝ်ႇမုၼ်ႈတႃးၼႃႈ ပႅင်ႈတႃးၼႃႈ ပဝ်ႇ 21 ၵမ်း။ ပဝ်ႇၶူဝ်းၸပ်းတူဝ်ၸပ်းၶိင်း ၶူဝ်းသွင်ႇ ဢၼ်ႁဝ်းၸပ်းတူဝ်ႁဝ်းၵူႈမဵဝ်း ပဝ်ႇ 21 ၵမ်း။ ပဝ်ႇဢၼ်ၶူဝ်းၸႂ်ႉၶူဝ်းတိုဝ်းႁဝ်း ပဝ်ႇ 21 ၵမ်း။ ၼႆၶႃႈ။ ဢၵျူဝ်းတႄႉၼမ်ၸႃႉၶႃႈ ၼႂ်းပပ်ႉၶႃႈ ၶႃႈၵူႈမႃးၼႂ်းပပ်ႉ လႄႈဝႃႈပဵၼ်ၵႃႇထႃႇဢၼ်ၸႂ်ႉလႆႈၼမ်တႄႉတႄႉ ယဝ်ႉၵေႃႈငၢႆႈၵူၺ်း။ မိူဝ်ႈဝႃး ပေႃႈသြႃႇဢဝ်လူင်းၵႂႃႇယဝ်ႉၶႃႈ ၶိုၼ်းတူၺ်းဢဝ်ၼႂ်းၼၼ်ႉၶႃႈၼေႃႈ ပဵၼ်ၵႃႇထႃႇၼႆၶႃႈ။ မိူဝ်ႈဝႃးဢဝ်လူင်းၵႂႃႇၵႃႇထႃႇ ၵူၺ်းၵႃႈ မိူဝ်ႈၼႆႉတေဢဝ်မႃးဢၢၼ်ႇၼႄၶႃႈ။ မၢင်ၵေႃႉ ဢမ်ႇမေႃလိၵ်ႈၵေႃႈထွမ်ႇၼႃႇ လုင်းသြႃႇတေဢၢၼ်ႇၼႄသူၸဝ်ႈ ႁႂ်ႈသူၸဝ်ႈတွင်းဝႆႉ ပေႃးတွင်းယဝ်ႉ လွတ်ႈၵူႈဝၼ်းၶႃႈၼႃႇ။ ပေႃးၸႃႉဢမ်ႇမေႃလိၵ်ႈၵေႃႈထွမ်ႇ ၶႃႈတေႁေႃးလွႆးလွႆး ႁေႃးထိူင်းထိူင်း တေလႆႈတွင်းၼေႃႈ။ ဝႃႈၸိူင်ႉၼႆၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ သႃႇထု သႃႇထု သႃႇထု။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ပဵၼ်ၵႃႇထႃႇလီၶႃႈ လွတ်ႈတႃႇသေႇၶႃႈၼေႃႈ လွတ်ႈၵူႈဝၼ်း ယူႇလီၵိၼ်ဝၢၼ် လွတ်ႈၽေး တူဝ်ၵျေႃႇ ၸႂ်ၵျေႃႇ ဢဝ်ပဝ်ႇၵိူဝ်ဝႆႉၼႂ်းႁိူၼ်း ၵူၼ်းၼႂ်းႁိူၼ်းႁၵ်ႉၵၼ် ပဝ်ႇၼမ်ႉမၼ်း ပဝ်ႇၵိူဝ် ဝႆႉၵိၼ်ဝႆႉၸႂ်ႉ ၼႂ်းႁိူၼ်းၼႂ်းယေး ၵူၼ်းၼႂ်းႁိူၼ်း ထုၵ်ႇမေႃၽေႃးၵႂၢမ်းၵၼ် ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ ပေႃးပဵၼ်ၵူၼ်းၼွၼ်းၼႂ်းထိူၼ်ႇၼႂ်းၶိူဝ်းၵေႃႈ ပဝ်ႇႁႂ်ႈၼွၼ်း လွတ်ႈၽေး။ ပေႃးႁူပ်ႉၺႃးပၼ်ႁႃသင်ၵေႃႈယဝ်ႉ ပဝ်ႇၵမ်းလဵဝ်ၼႃႇ။ ပေႃးပဝ်ႇၵမ်းလဵဝ် လွတ်ႈၵမ်းလဵဝ် ၵႃႇထႃႇၼႆႉ တေလႆႈၽွၼ်းလီမၼ်း ယူႇလီၵိၼ်ဝၢၼ် လွတ်ႈၽေး လွတ်ႈယၢၼ်ႇ ၽေးၵၢင်း ယၢၼ်ႇၵၢင်း ၽွၼ်းလီမၼ်း လႆႈတႄႉတႄႉၶႃႈ။ တႅမ်ႈသႂ်ႇတီႈၽႅၼ်ႇ ဢဝ်မႃးၸပ်းလူတ်ႉၸပ်းၵႃးၵေႃႈလႆႈ၊ တႅမ်ႈသႂ်ႇတီႈလၢၼ်ႉငိုၼ်းလၢၼ်ႉတွင်း ဢဝ်ႁွႆႈလူတ်ႉႁွႆႈၵႃးၵေႃႈလႆႈ၊ ႁဵတ်းပဵၼ်လၢၵ်ႈၽွႆးၵေႃႈလႆႈ၊ ပဝ်ႇၼမ်ႉၵိၼ် မုၼ်းၼမ်ႉၵိၼ်ၵေႃႈလႆႈ၊ ပဝ်ႇပဵၼ်ၼမ်ႉမုၼ်းၵေႃႈလႆႈ၊ ပဝ်ႇမၢၵ်ႇၶွၼ်ဢၢပ်ႇၵေႃႈလႆႈ၊ ပဝ်ႇၼမ်ႉႁွမ် ပဝ်ႇမုၼ်ႈ တႃးၼႃႈတႃးတူဝ်ၵေႃႈလႆႈ။ လႆႈဝႃႈပဵၼ်ၵႃႇထႃႇ ပေႃးဝႃႈၵႂၢမ်းထႆးတႄႉ ပိူၼ်ႈႁွင်ႉဝႃႈ ပၢၼ်းၵုမ်းၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ။ ပၢၼ်းၵုမ်းၽြႃးပဵၼ်ၸဝ်ႈ မင်းၵုတ်ႈၽြႃးပုတ်ႉထၸဝ်ႈ ပဵၼ်ပၢၼ်းၵုမ်းၽြႃးပဵၼ်ၸဝ်ႈ ပဵၼ်ၵႃႇထႃႇၸၼ်ႉသုင်ၼႃႇ ၵုင်ႇတေႃႇၽြႃးပဵၼ်ၸဝ်ႈ လႄႈပဵၼ်ၵႃႇထႃႇလီၼႃႇ လွတ်ႈလႆႈ ယူႇတီႈလႂ်ၵေႃႈ လွတ်ႈလႆႈၵူႈဝၼ်း လွတ်ႈလႆႈၵူႈၶိင်ႇ လွတ်ႈလႆႈၵူႈတီႈ ႁႂ်ႈသူၸဝ်ႈ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျိူဝ်းသႃႇ ဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။